ဢွၼ်ႁူဝ် ဢၼ်မီးလွင်ႈလူႉသုမ်း 10 ပိူင်။ ၼိုင်ႈ၊ ပဵၼ်ၵူၼ်းသမ်ႇမႅၼ်ႈသေယဝ်ႉ ၶႂ်ႈႁဵတ်းၶုၼ်ပိူၼ်ႈလႄႈ ႁူဝ်ၶႅင်ၽႅၼ်သုင်။ သွင်၊ တေႃးသယႂ်ႇ ၸႂ်ၵႅပ်ႈၸႂ်ပွတ်း လွတ်ႈလႅတ်ႈ။ သၢမ်၊ ႁဵတ်းၵၢၼ်သင်သေဢမ်ႇဝႃႈ ဢမ်ႇႁတ်းတႅပ်းတတ်းၸႂ်။ သီႇ၊ ႁဵတ်းၵၢၼ်ၼၼ်ႉ တူၺ်းႁၼ်ထိုင် ငိူၼ်ႈပီႈၶိူဝ်းၼွင်ႉတူဝ်ၸဝ်ႈၵဝ်ႇ ပဵၼ်ပိူင်လူင်။ ႁႃႈ၊ ႁဵတ်းၵၢၼ်ဢၼ်လႂ်သေဢမ်ႇဝႃႈ သၢင်ႈဢဝ်လွင်ႈလီ ပဵၼ်လွင်ႈႁၢႆႉလႄႈ လွင်ႈႁၢႆႉပဵၼ်လွင်ႈလီ ပိူဝ်ႈဢမ်ႇယုမ်ႇၼမ်ႉၵတ်ႉတူဝ်ၵဝ်ႇ။ ႁူၵ်း၊ ဢမ်ႇမေႃလဵင်ႉလုၵ်ႈၼွင်ႉတပႄး တေႃႇၼႃႈၵေႃႉၼၼ်ႉဝႃႈႁၵ်ႉ ၼပ်ႉလင်သမ်ႉၶႃႈသိုဝ်ႈ။ ၸဵတ်း၊ ႁၵ်ႉၵူၼ်းယူႇၸမ် ၸင်းၵူၼ်းယူႇၵႆလႄႈ ၸွမ်းဢၵတိသီႇပိူင် ဢၼ်ဝႃႈ ႁၵ်ႉၸင်းၵူဝ်မိုင်။ ပႅတ်ႇ၊ ႁဵတ်းၵၢၼ်ၵႆႉၽိတ်းပိူင်ႈ ၸွမ်းထွမ်ႇၵႂၢမ်းသူၼ်းသႄႇ။ ၵဝ်ႈ၊ ႁဵတ်းၵၢၼ်ပိူင်လႂ် ဢဝ်ၸႂ်တူဝ်ၵဝ်ႇဝႃႈ ဢမ်ႇၸွမ်းလၵ်းပိူင်။ 10၊ ဢမ်ႇမီးလွင်ႈတူဝ်ထူပ်းတႃႁၼ် ဢမ်ႇမေႃၵၢၼ်ဢၼ်တေႁဵတ်းၼၼ်ႉယဝ်ႉ။ ဢၼ်ၼႆႉၵေႃႈ ပဵၼ်လွင်ႈယုၵ်ႉယွမ်း ၽူႈဢွၼ်ႁူဝ် ဢၼ်တေမီးလွင်ႈလူႉသုမ်း တႃႇ 10 ပိူင်ၼၼ်ႉ တီႈၶႃႈဢေႃႈ။ ၵမ်းၼႆႉသမ်ႉ ၶႃႈႁဝ်းတေသိုပ်ႇၸီႉသၢမ်ၼႄ ၽူႈဢွၼ်ႁူဝ် ဢၼ်မီးလွင်ႈဢွင်ႇမႅင်ႇ 10 ပိူင် ၼႆၼၼ်ႉၶႃႈဢေႃႈ။ ၼိုင်ႈ၊ ဢမ်ႇထိုဝ်တူဝ် ဢမ်ႇၽႅၼ်သုင် ၵၢၼ်ဢၼ်တေႁဵတ်းၼၼ်ႉ သင်ၽူႈၼွႆႉတူင်ႉတၵ်ႉလႂ် ပၼ်ပၢႆးဝူၼ်ႉလႂ်ၸိုင် ႁပ်ႉတုင်းဢဝ်။ သွင်၊ မီးၼမ်ႉၸႂ်ၶႂ်ႈၸွႆႈပိူၼ်ႈ တေႁဵတ်းၵၢၼ်ပိူင်လႂ်သေဢမ်ႇဝႃႈ ၼပ်ႉထိုဝ်မူႇပိူင်လႄႈ ၶတ်းၸႂ်ႁဵတ်းၸွမ်းလၵ်းပိူင်။ သၢမ်၊ လၢတ်ႈတႄႉႁဵတ်းတႄႉ။ သီႇ၊ မီးၼမ်ႉၸႂ်သိုဝ်ႈယူဝ်း ယုမ်ႇယမ်ၸွမ်းတြႃး မၢၼ်ႇမႅၼ်ႈ သင်ႁဵတ်းၽိတ်းၸိုင် တုင်းႁပ်ႉ။ ႁႃႈ၊ လွင်ႈလီဢၼ်လူဝ်ႇလႆႈႁဵတ်းၼၼ်ႉ ႁဵတ်းတေႃႇပေႃးယဝ်ႉ။ ႁူၵ်း၊ ႁၵ်ႉၽႂ်ၵေႃႈ ႁၵ်ႉတႄႉ ဢမ်ႇမၢင်ႇလႅၼ်။ ၸဵတ်း၊ ၵူၼ်းႁဝ်းၼင်ႇၵၼ် ၵေႃႉၼိုင်ႈယူႇၸမ်လႄႈ ၵေႃႉၼိုင်ႈယူႇၵႆ ၸွႆႈလိူဝ်ၶဝ်ၽဵင်ႇပဵင်း။ ပႅတ်ႇ၊ ၽိင်ႈပိူင်ၸဝ်ႈၵဝ်ႇမီးၼၼ်ႉ ၶတ်းၸႂ်ႁၵ်ႉႁွမ်သိမ်းပႅင်း။ ၵဝ်ႈ၊ ၵၢၼ်ဢၼ်တေႁဵတ်းလႄႈ ဝၢင်းၽႅၼ်ယူႇၼၼ်ႉ ၶႆႈၸႂ်ၼၵ်းၼၵ်းၼႃၼႃသေ ၸင်ႇႁဵတ်း။ 10၊ ၵၢၼ်ဢၼ်တေႁဵတ်းၼၼ်ႉ မီးလွင်ႈတူဝ်ထူပ်းတႃႁၼ်မႃးယဝ်ႉ။ ယွၼ်ႉပိူဝ်ႈၸိူင်ႉၼင်ႇၼႆလႄႈ လိုၼ်းသုတ်းၼႆႉ ၶႃႈႁဝ်းၶႂ်ႈတုၵ်းယွၼ်းထိုင် ၽူႈထွမ်ႇငိၼ်းႁဝ်းၶဝ် ထွမ်ႇယဝ်ႉ ယႃႇပေထွမ်ႇပႅတ်ႈလၢႆလၢႆ ႁႂ်ႈမေႃဢဝ်ပဵၼ်တွၼ်ႈသွၼ် ယဝ်ႉၵေႃႈ ႁႂ်ႈမေႃတိုဝ်းၵမ်ၸွမ်းၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။